ၼႆႉ ႁၼ်ဝႃႈ ပေႃးႁဝ်းတေမၢင်ႉႁႃႇမၢတ်ႉ မၢင်ႉႁူႇတီႇ မၢင်ႉႁိတ်ႉပူႇလေႃႉဝႆႉၼႆ မၼ်းဢမ်ႇၸႂ်ႈလႆႈ။ ၶိူင်ႈၵွင်ႈၵၢင်ႇၼႆႉ မၼ်းလုၵ်ႉတီႈဢီႇရၢၼ်ႇမႃး။ ၵမ်းၼႆႉ ဢီႇရၢၼ်ႇၼႆႉ ဢိတ်ႇသရေးလၢတ်ႈဝႃႈ ၶဝ်မီးသၢၵ်ႈသေႇလၵ်းထၢၼ်မၼ်းမူတ်းယဝ်ႉ ဝႃႈဢီႇရၢၼ်ႇၼႆႉ တေႁဵတ်းၼိဝ်းၶလီးယႃးဢႃႈ။ ပေႃးဝႃႈသူဢမ်ႇပၼ်ႁဝ်းယိုဝ်း ဝၼ်းၼိုင်ႈ ပေႃးၶဝ်ႁဵတ်းၼိဝ်းၶလီးယႃး ႁဝ်းတေယူႇဢမ်ႇလႆႈဢႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဢိတ်ႇသရေးၼႆႉ လူဝ်ႇတႃႇတေမၢင်ႉပႅတ်ႈၽူႈၶဵၼ်ႁဝ်း တၢင်းၼင်ႇႁိုဝ်တေဢမ်ႇပဵၼ်ၽေးတေႃႇႁဝ်းၼၼ်ႉ ႁဝ်းလူဝ်ႇလႆႈဝၢင်းၽႅၼ်ဝႆႉလူင်ႈၼႃႈ လႄႈ ယိုဝ်းပႅတ်ႈလူင်ႈၼႃႈၼႆ။ ဢိတ်ႇသရေးၼႆႉ ၸႂ်ႉၶိူင်ႈမိၼ် 200 လမ်း ႁႂ်ႈမၢင်ႉႁႃႉ ပွၵ်ႈၵၼ်တင်းၼၼ်ႉၶႃႈၼေႃႈ။ ဢမေႇရိၵၢၼ်ႇၼႆႉ ၸႂ်ႉၶိူင်ႈမိၼ် 125 လမ်း ႁႂ်ႈမၢင်ႉၼေႃႈ တင်းၼမ်မၼ်းၶႃႈဝႃႈၼေႃႈ။ ဢဝ်ၶိူင်ႈမိၼ် B-2 မၼ်းၼၼ်ႉ ဢၼ်တၢင်ႇမၢၵ်ႇလူင် ယိုဝ်းလူင်းသႂ်ႇတႂ်ႈပိုၼ်ႉလိၼ်ၼႆႉ 400 ဝႃးၼေႃႈ တၢင်းလိုၵ်ႉမၼ်းၶႃႈၼေႃႈ။ ယိုဝ်းလူင်းဢႃႈ ၵႂႃႇယႃႉပႅတ်ႈ။ တူဝ်ႇၼႄႇထရမ်ႉၵေႃႈလၢတ်ႈဝႃႈ ႁဝ်းယႃႉလႅဝ်ပႅတ်ႈမူတ်းယဝ်ႉဝႃႈၼႆ။ ၵမ်းလိုၼ်းသုတ်းမႃး ဢီႇရၢၼ်ႇၼၼ်ႉဝႃႈ ႁဝ်းပေႃးၶၢႆႉပႅတ်ႈ တႄႇမိူဝ်ႈဢမေႇရိၵၢၼ်ႇပႆႇမႃးယဝ်ႉ ဢၼ်ၵွႆၵႂႃႇၼၼ်ႉ မၼ်းၵွႆၵႂႃႇမွၵ်ႈ 40 ပုၼ်ႈ တိုၵ်ႉတႃႇ 60 ပုၼ်ႈၼႆႉ တိုၵ်ႉမီးယူႇၼႆ။ သင်ဢီႇရၢၼ်ႇလၢတ်ႈဝႃႈ ၵွႆမူတ်းယဝ်ႉဝႃႈၼႆ ၵေႃႈယဝ်ႉ ၵေႃႈဢီႇရၢၼ်ႇၼၼ်ႉ ၵူဝ်ၶၢႆၼႃႈၼၼ်ႉၶႃႈၼႃႇ။ ဝႃႈႁဝ်းတိုၵ်ႉမီးယူႇၼႆ ပေႃးတိုၵ်ႉမီးယူႇၼႆၵေႃႈ ဢိတ်ႇသရေးၵေႃႈ လွင်ႈတၢင်းၼၼ်ႉထႅင်ႈၼႆ။ ပေႃးၼၼ်ၼႆ ဢီႇရၢၼ်ႇၼႆႉ တေႁဵတ်းၼိဝ်းၶလီးယႃးထႅင်ႈဝႃႈၼႃႇ။ ဢိတ်ႇသရေးၼႆႉ ၵႂႃႇသူၼ်းတူဝ်ႇၼႄႇထရမ်ႉၼႆႉၼေႃႈ ဢဝ်သူၼ်းတူဝ်ႇၼႄႇထရမ်ႉၼႆႉ ဢိတ်ႇသရေးၼႆႉ ၶၢမ်ႇၸၢင်ႈၶွမ်ႇပၼီႇ လွပ်ႉပီႇယိုတ်းၼႃႇ။ လွပ်ႉပီႇယိုတ်းၼႆႉ ပဵၼ်တွၼ်ႈတႃႇလွပ်ႉပီႇ ႁဵတ်းလႆႈၵေႃႉၼိုင်ႈလႄႈၵေႃႉၼိုင်ႈ မႃးဢုပ်ႇၵၼ် ယဝ်ႉၵေႃႈ ႁႂ်ႈငူပ်ႉငီႉၵၼ်ႁႂ်ႈလႆႈ။ ဢိတ်ႇသရေးၼႆႉ ၵႂႃႇၸၢင်ႈၶွမ်ႇပၼီႇၼၼ်ႉၼေႃႈ။ ၶွမ်ႇပၼီႇလွပ်ႉပီႇယိုတ်းၼႆႉ မိၼ်းဢွင်ႇလႅင်ႇၵေႃႈ ယၢမ်ႈၸၢင်ႈၼေႃႈ ၸၢင်ႈၵႂႃႇငူပ်ႉငီႉတူဝ်ႇၼႄႇထရမ်ႉ ဝႃႈႁႂ်ႈတူဝ်ႇၼႄႇထရမ်ႉၼႆႉ မႃးလူင်းတိုၼ်းလၢင်းမိူင်းမၢၼ်ႈ။ ပေႃးတူဝ်ႇၼႄႇထရမ်ႉ မႃးလူင်းတိုၼ်းလၢင်းမိူင်းမၢၼ်ႈၼႆ မၢၼ်ႈၼႆႉ တေဢမ်ႇၵဵပ်းၶွၼ်ႇႁႂ်ႈပျႃး ၼႆၶႃႈၼႃႇ။ ဢၼ်ၼႆႉ မၢၼ်ႈၵေႃႈ ၼင်ႇႁိုဝ် တူဝ်ႇၼႄႇထရမ်ႉ တေဢမ်ႇဝႃႈသင်တင်းမၼ်း ၼင်ႇႁိုဝ် တေယိုတ်းဢမ်ႇၼၢတ်ႈသေ ယူႇၵႂႃႇလႆႈလွတ်ႈလႅဝ်း ၵေႃႈၵႂႃႇၸၢင်ႈၶွမ်ႇပၼီႇလွပ်ႉပီႇယိုတ်းၼၼ်ႉၵေႃႈၼေႃႈ။ ရတ်ႉသျႃးၵေႃႈ ယၢမ်ႈၸၢင်ႈၶွမ်ႇပၼီႇတူဝ်ၼႆႉၼေႃႈ။ ၵမ်းၼႆႉ ဢိတ်ႇသရေးၼႆႉၵေႃႈ ၵႂႃႇၸၢင်ႈၶွမ်ႇပၼီႇၼႆႉ ပေႃးၵႂႃႇၸၢင်ႈပုပ်ႉ ၸၢင်ႈႁႂ်ႈတူဝ်ႇၼႄႇထရမ်ႉၼႆႉ မႃးပိုတ်ႇပၢင်တိုၵ်း ၸၢင်ႈၶွမ်ႇပၼီႇၼႆႉ ၵႂႃႇငူပ်ႉငီႉဝႃႈ ႁႂ်ႈဢုပ်ႇၵၼ်တင်း ပႅၼ်ႇၵျႃႇမိၼ်ႇ ၼေႇတၼ်ႇယႃႇႁူႇ ႁႂ်ႈၶဝ်ႈပၢင်တိုၵ်းၸွႆႈၵၼ် ၽဵဝ်ႈဢီႇရၢၼ်ႇ လွင်ႈၼိဝ်းၶလီးယႃးၼႆႉ။ ၸင်ႇဝႃႈ ဢိတ်ႇသရေးၼႆႉၵေႃႈ ထုပ်ႉတဵမ်တီႈ ဢိတ်ႇသရေး ဢမေႇရိၵၢၼ်ႇၵေႃႈ ထုပ်ႉတဵမ်တီႈ။ ၸင်ႇဝႃႈ ၽူႈၼမ်းၶွင်ဢီႇရၢၼ်ႇၶဝ်ၼႆႉ မွၵ်ႈ 7 8 90 ၵေႃႉၼႆႉၼေႃႈ ဢၼ်ယႂ်ႇယႂ်ႇတင်းလၢႆၸိူဝ်းၼႆႉ ၶၢႆပႅတ်ႈမူတ်းယဝ်ႉၶႃႈၼႃႇ။ မိူဝ်ႈလဵဝ်ၼႆႉ ဢၼ်ယႂ်ႇတႄႉတႄႉၼႆႉ မီးယဝ်ႉ တၢင်းၽၢႆႇၵၢၼ်သိုၵ်းၶဝ်ၶႃႈၼႃႇ။ ၵေႃႈ တၢင်းၽၢႆႇၵၢၼ်မိူင်းၶဝ်တႄႉ တေမီးဝႆႉသၢမ်ၵေႃႉ တီႈဢၼ်ပႃႇၵိတ်ႉထၢၼ်ႇ မႃးယွၼ်းဢသၢၵ်ႈဝႆႉၼေႃႈ။ ပႃႇၵိတ်ႉထၢၼ်ႇၼႆႉ ဝႃႈႁိုဝ်လႃႇၼႆ ဢၼ်ပဵၼ် ဢႃႇပၢတ်ႉ ဢႃႇရႃႇၶျီႇႁေၼေႃႈ ဢၼ်ပဵၼ် ၵႃႇလီႇပႃႉႁေ ဢၼ်ပဵၼ်ပရထၢၼ်သၽႃးၼႃႇၶႃႈၼေႃႈ။ ဢႃႇပၢတ်ႉ ဢႃႇရႃႇၶျီႇ ၽွင်းတႃႇၼွၵ်ႈမိူင်း ၵေႃႈၼႆႉပဵၼ်ပရထၢၼ်ႇထီႇပတီႇၶဝ် တွင်းသႅင်ၵေႃႉ ဢၼ်ၼၼ်ႉၵေႃႈ ယွၼ်းဢသၢၵ်ႈဝႆႉ လူႇၶၢမ်ႇဝႆႉၼႃႇ။ ပိူၼ်ႈတႆးဝႆႉ တေႁွင်ႉဝႃႈ လူႇၶၢမ်ႇၼေႃႈ။ ပိူၼ်ႈၵႂၢမ်းႁၢင်ႈလီတႆးဝႆႉ တေဝႃႈ လူႇၶၢမ်ႇဝႆႉ ဢသၢၵ်ႈမၼ်းၼႆႉၼေႃႈ။ တႄႉတႄႉၼႆႉ ယွၼ်းဝႆႉၼၼ်ႉၶႃႈလႄႈၼေႃႈ။ ယွၼ်းဢသၢၵ်ႈဝႆႉ သၢမ်ၵေႃႉၼႆႉ ဝႆႉတႃႇဢုပ်ႇဢူဝ်းလႄႈ ပေႃးဢိတ်ႇသရေး မၢင်ႉပႅတ်ႈတႄႉၼႆႉ တေဢမ်ႇမီးတူဝ်ဢုပ်ႇဝႃႈ မၼ်းတေဢမ်ႇယဝ်ႉလႆႈ ပၢင်တိုၵ်းတေယၢဝ်းဢႃႈ။ မီးၽႂ်ၶုမ်ၽႂ်ၼႃႇၼေႃႈ၊ ၽႂ်တၼ်းယိုဝ်းဢွၵ်ႇပျွင်းၵေႃႈ ယိုဝ်းၵႂႃႇလႆႈၼႃႇၼႃႇ။ ၵေႃႈယွၼ်ႉပိူဝ်ႈၸိူင်ႉၼၼ် ၼင်ႇဝႃႈ ၵိုတ်းဝႆႉလႄႈၼႆႉ ပေႃးဢမ်ႇႁဵတ်းၸိူင်ႉၼၼ် ဢိတ်ႇသရေးၼႆႉ ထုပ်ႉပႅတ်ႈမူတ်းဢႃႈ။ ၵႃႇလီႇပႃႉၵေႃႈ လူင်းငရၢႆးၼေႃႈ၊ ဢႃႇပၢတ်ႉ ဢႃႇရႃႇၶျီႇ လူင်းငရၢႆးၼေႃႈ၊ ၵမ်းၼႆႉ ပႄႇၵိတ်ႉထၢၼ်ႇၼေႃႈ၊ ပႄႇၵိတ်ႉထၢၼ်ႇၼေႃႈ၊ ပႄႇၵိတ်ႉထၢၼ်ႇၼႆႉ ပဵၼ်ပရထၢၼ်ႇထီႇပတီႇ ၶဝ်သၢမ်ၵေႃႉၼႆႉ တေလူင်းငရၢႆးမူတ်းဢႃႈၼေႃႈ။ ဢိတ်ႇသရေးၼႆႉ တေသူင်ႇမိူင်းငရၢႆးမူတ်းဢႃႈၼေႃႈ။ မိူင်းတူႇမိူင်းၼဝ်ႈၼၼ်ႉၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ပႃႇၵိတ်ႉထၢၼ်ႇ မႃးယွၼ်းဝႆႉလႄႈ တိုၵ်ႉၵိုတ်းဝႆႉ ပဵၼ်တူဝ်ဢုပ်ႇဢူဝ်း တေႃႇထိုင်ဝၼ်းမိူဝ်ႈၼႆႉၶႃႈၼေႃႈ။ ယွၼ်ႉပိူဝ်ႈၸိူင်ႉၼၼ် ၼင်ႇဝႃႈ ႁဝ်းၶႃႈမႃးတူၺ်းၼႆႉ ပၢင်တိုၵ်းဢီႇရၢၼ်ႇလႄႈ ဢမေႇရိၵၢၼ်ႇၼၼ်ႉ မၼ်းတေယဝ်ႉလႆႈ ဢမ်ႇယဝ်ႉလႆႈ ၼၼ်ႉတႄႉၵေႃႈ ၶိုၼ်ႈယူႇတီႈ မိူဝ်ႈလဵဝ်ၼႆႉ ပရထၢၼ်ႇထီႇပတီႇ တူဝ်ႇၼႄႇထရမ်ႉၵေႃႈ ပွႆႇ မႃးၶူဝ်းရူဝ်ႇပီႇဢူဝ်ႇ ၽွင်းတၢင်ၼွၵ်ႈမိူင်းဢမေႇရိၵၢၼ်ႇ ၵႂႃႇႁူပ်ႉထူပ်းၺႃး ၽွင်းတၢင်ၼွၵ်ႈမိူင်းၶွင်ဢီႇရၢၼ်ႇသေ ဢုပ်ႇၵၼ်ဝႆႉယူႇၶႃႈၼေႃႈ။ တင်းသွင်ၽၢႆႇၵေႃႈ ယွမ်းႁပ်ႉဝႃႈ ဢၼ်မႃးဢုပ်ႇၵၼ်ပွၵ်ႈၵမ်းၼႆႉ မၼ်းမီးၼႅဝ်းတၢင်းတီႈလီၶိုၼ်ႈ။ ပေႃးပဵၼ်ၸိူင်ႉၼၼ်ၵေႃႈ တူဝ်ႇၼႄႇထရမ်ႉၵေႃႈ လၢတ်ႈဝႃႈ ယိုတ်ႈၶၢဝ်းယၢမ်းၵႂႃႇထႅင်ႈ။ ၵူၺ်းၵႃႈ ပေႃးထိုင်ၶၢဝ်းယၢမ်း ဢၼ်ႁဝ်းပၼ်ယဝ်ႉလႄႈ ဢမ်ႇႁဵတ်းၸွမ်း ႁဝ်းတေမႃးၽဵဝ်ႈဢီႇရၢၼ်ႇ ယႃႇပေႁႂ်ႈၶိုၼ်းလုၵ်ႉၶိုၼ်ႈမႃးလႆႈ ႁႂ်ႈလႅဝ်ၵႂႃႇမိူၼ် ႁႂ်ႈပေႃးၸုၵ်းယူႇတီႈၵဝ်ႇ မိူၼ်ၸိူင်ႉၼင်ႇမိူဝ်ႈ 100 ပီပူၼ်ႉမႃးၼႆႉ တူဝ်ႇၼႄႇထရမ်ႉ တၢင်းၼိုင်ႈလွၵ်ႇဝႆႉ တၢင်းၼိုင်ႈၵေႃႈႁၢင်ႈႁႅၼ်းပႂ်ႉ တၢင်းၼိုင်ႈၵေႃႈဢုပ်ႇၼႆႉ ဢၼ်ၼႆႉပဵၼ်လွၵ်းလၢႆးၶွင် တူဝ်ႇၼႄႇထရမ်ႉ ဝၢင်းၽႅၼ်ၶႃႈၼေႃႈ။ ဝႃႈတူဝ်ႇၼႄႇထရမ်ႉၼႆႉ မိူင်းဢမေႇရိၵၢၼ်ႇၶဝ်ၼႆႉ ၶဝ်တေလႆႈထွမ်ႇ မၼ်းတေမီးဢၼ်ၶၢၼ်ႉဢမ်ႇၼၢတ်ႈၵၼ်ၶႃႈလူး။ မၼ်းတေမီးၽၢႆႇသၢၼ်ၶတ်းၼႆႉ တေမီးသၽႃးသုင်ၼႆႉ ယဝ်ႉၵေႃႈ တေမီးၽၢႆႇလူင်ပွင်ၸိုင်ႈၼႆႉ မၼ်းတေမီးသၢမ်ၽၢႆႇ ၶၢၼ်ႉဢမ်ႇၼၢတ်ႈၵၼ်ဝႆႉၶႃႈၼေႃႈ။ ယွၼ်ႉၼၼ်လႄႈဝႃႈ တူဝ်ႇၼႄႇထရမ်ႉၼႆႉ မၼ်းဢဝ်ၼင်ႇၸႂ်မၼ်းဝႃႈ မၼ်းၵေႃႈဢမ်ႇႁဵတ်းလႆႈ ၶွင်ၶဝ်ပၼ်ၶၢဝ်းယၢမ်းမႃးၼႆႉ 60 ဝၼ်းၼႆႉၶႃႈလႄႈ 2 လိူၼ်ၼႆႉၶႃႈၼေႃႈ။ 2 လိူၼ်ၵူၺ်း ႁႂ်ႈ ၼႂ်းၶၢဝ်းတၢင်း 2 လိူၼ်ၼၼ်ႉ ပေႃးယဝ်ႉၵေႃႈယဝ်ႉ ပၢင်တိုၵ်းၼႆႉ ပေႃးဢမ်ႇယဝ်ႉၵေႃႈ ပေႃးတေႁဵတ်းပၢင်တိုၵ်းထႅင်ႈပွၵ်ႈၼႆႉ တေလႆႈယွၼ်းသဵင်ၵၢင်ၸႂ်ၼႂ်းသၽႃး။ ၵမ်းၼႆႉ ပေႃးယွၼ်းသဵင်ၵၢင်ၼႂ်းသၽႃးၼႆႉ ပေႃးဝႃႈၽၢႆႇပႃႇတီႇတီႇမူဝ်ႇၶရႅတ်ႉ ဢမ်ႇႁၼ်လီ လၢႆလၢႆၽၢႆႇဢမ်ႇႁၼ်လီ တူဝ်ႇၼႄႇထရမ်ႉၵေႃႈ တေဢမ်ႇပႆႇၸၢင်ႈမႃးႁဵတ်းပၢင်တိုၵ်း။ မၼ်းတေမီးသၽႃးသုင်ထႅင်ႈ ပေႃးသၽႃးသုင်ၼႆႉ ဢမ်ႇႁၼ်လီ တူဝ်ႇၼႄႇထရမ်ႉၵေႃႈ ဢမ်ႇၸၢင်ႈႁဵတ်းပၢင်တိုၵ်း။ ပေႃးႁဵတ်း ပွင်ႇဝႃႈ တူဝ်ႇၼႄႇထရမ်ႉ ၽိတ်းပၵ်းပိူင်လၵ်းမိူင်းၶွင်ၶဝ် တီႈၶဝ်တမ်းဝၢင်းဝႆႉ။ ၸင်ႇဝႃႈ တူဝ်ႇၼႄႇထရမ်ႉၼႆႉ မၼ်းၸၢင်ႈမၢင်ႉၵမ်းလဵဝ်ၼႆႉ မၼ်းလႆႈတူၺ်းသၽႃးၶွင်ဢမေႇရိၵၢၼ်ႇၶဝ်ၼႃႇ။ မၼ်းမီးသၽႃးမီးသွင်ဢၼ်ၼႃႇလူး သၽႃးတႂ်ႈ သၽႃးၼိူဝ်ၼၼ်ႉၶႃႈၼေႃႈ။ ပိူၼ်ႈမိူင်းထႆးၵေႃႈ ရတ်ႉထသၽႃး ဝုထိသၽႃး မၼ်းတေမီးသွင်ဢၼ်ၼေႃႈ။ ပေႃး ၼႃႇ ၼိုင်ႈၼႆႉ ဢၼ်မႃးၶိူပ်ႈလမ်းၶီႇပၼႃးဝုတ်ႉမၼ်းၶႃႈၼေႃႈ တီႈမၼ်းယိုဝ်းမႃးၼမ်ၼၼ်ႉၼေႃႈ သမ်ႇမၢတ်ႈၽၢပ်ႈရၢင်းသီၼၼ်ႉၼႃႇ မၼ်းမိူၼ်ၸိူင်ႉဝႃႈ ယူႇရႄႇၼီႇယမ်ႇၼႃႇ ဢဝ်မႃးၶိူပ်ႈဝႆႉ ၶိူပ်ႈတၢင်းၼွၵ်ႈၼႆၵေႃႈ ယိုဝ်းမႃးသႂ်ႇ ဢၼ်ၼၼ်ႉတႄႉၵေႃႈ မၼ်းတေမႃးတူၵ်းသႂ်ႇ မၼ်းတေပႆႇတၢပ်ႈ မၼ်းတေပႆႇပဵၼ်ဝူင်းၵႂၢင်ႈ ယွၼ်ႉပိူဝ်ႈမၼ်းၸႂ်ႈႁူဝ်လူပ်းၶႃႈၼေႃႈ။ ပေႃးႁူဝ်လူပ်းၼႆ မၼ်းတေမႃး မၼ်းတေမီးၵူၺ်း မၼ်းပဵၼ်ႁူဝ်ၵေႃႈ မႃးမုၼ်သႂ်ႇၼေႃႈ မႃးပၼ်ႇသႂ်ႇ တီႈႁူဝ်မၼ်းၶႃႈၼႃႇ ႁူဝ်ၶီႇပၼႃးဝုတ်ႉ ဢၼ်ယိုဝ်းၼိဝ်းၶလီးယႃးၼၼ်ႉၶႃႈၼႃႇ။ ၼၼ်ႉတႄႉ မၼ်းပႆႇၸႂ်ႉၵေႃႈ မၼ်းတိုၵ်ႉၸႂ်ႉၶိူပ်ႈမၼ်းၵူၺ်း ဢၼ်ၼၼ်ႉ ယိုဝ်းမႃးသႂ်ႇယူႇၶရဵၼ်းၼေႃႈၶႃႈ မိူဝ်ႈလဵဝ် ယူႇၶရဵၼ်းၶဝ်မႃးပိုၼ်ၽၢဝ်ႇၶႃႈၼေႃႈ။ ပေႃးပဵၼ်ၸိူင်ႉၼၼ်ၼႆ ဢမေႇရိၵႃႇၼႆႉၵေႃႈ တေထူတ်းလွင်းၼိဝ်းၶလီးယႃးမႃးၼေႃႈ။ ဢမေႇရိၵႃႇၼႆႉ မၼ်းတေထူတ်းလွင်းၼႆႉ မၼ်းတေယိုဝ်းၼႂ်းပၢင်ႇလၢႆႇ လႄႈၵေႃႈ တေယိုဝ်းၶိုၼ်ႈလိၼ် မၼ်းတေယိုဝ်းတႂ်ႈလိၼ်ၶႃႈၼေႃႈ။ ဢမေႇရိၵႃႇၼႆႉ တေယိုဝ်းတႂ်ႈလိၼ် ပေႃးဝႃႈယိုဝ်းတႂ်ႈလိၼ်ၼႆ မၼ်းမႃးပဵၼ်ၵွင်ႈပဵၼ်ႁႅၼ်ႇတေႃႇၽႂ်ၼၼ်ႉၶႃႈၼေႃႈ။ ဢမေႇရိၵႃႇၼႆႉ ၶဝ်တေယိုဝ်းတႂ်ႈလိၼ်။ ၵမ်းၼႆႉ ပႄႇလႃႇရုတ်ႉလႄႈ ရတ်ႉသျႃးၼႆႉ ၶဝ်ၸႂ်ႉယိုဝ်းတႂ်ႈလိၼ် ၶဝ်ၼႆႉ မၢင်ပၢင်ႇလၢႆႇ မၢင်ၼႂ်းပၢင်ႇလၢႆႇ မၢင် ၶဝ်ၽိုၵ်းၼၼ်ႉၶႃႈၼေႃႈ ၶဝ်ၽိုၵ်း။ တႄႇဝႃႈ မိူဝ်ႈလဵဝ်ၼႆႉ လွင်ႈၼိဝ်းၶလီးယႃးၼႆႉ တိုဝ်ႉတၢင်းတႃႇတေၸႂ်ႉၼႆႉ ၸွင်ႇမီးၼႆ မၼ်းမီးယူႇၵေႃႈ ပိူဝ်ႇသဵၼ်ႇမၼ်း ဢေႇဝႆႉယူႇၶႃႈၼေႃႈ။ ပေႃးဝႃႈ မၼ်းပဵၼ်ပၢင်တိုၵ်းၼိဝ်းၶလီးယႃးမႃးၼႆ ဢၼ်တေလွတ်ႈၼႆႉ ၶႃႈတႄႉ တေၵိုတ်းဢမေႇရိၵႃႇၼႆႉ ယွၼ်ႉပိူဝ်ႈ ဢမေႇရိၵႃႇၼႆႉ မၼ်းႁၢင်ႈႁႅၼ်းဝႆႉမူတ်းၼႃႇၶႃႈၼေႃႈ။ တႃႇတေယိုဝ်းၼိဝ်းၶလီးယႃးသႂ်ႇၼႂ်းမိူင်းမၼ်းၼႆႉ လႅပ်ႈတေဢမ်ႇထိုင်မၼ်းလႆႈၼေႃႈ။ မၼ်းမီးတူဝ်ႁႄႉမၼ်း သင်ဝႃႈယိုဝ်းၶဝ်ႈမႃးလႆႈ မၼ်းမီးယႃႈႁႄႉၵင်ႈမၼ်းၼႃႇ ဢမေႇရိၵႃႇၼႃႇ။ ယွၼ်ႉပိူဝ်ႈမၼ်းပဵၼ်မိူင်းဢွၼ်တၢင်းသုတ်း တီႈႁဵတ်းၼိဝ်းၶလီးယႃး တႄႇဝႃႈ ရတ်ႉသျႃးၶဝ် တေမီး တေဢမ်ႇႁူႉၶႃႈၼႃႇ လႅပ်ႈတေမီးမိူၼ်ၵၼ်ၼေႃႈ။ ၵမ်းၼႆႉ မၼ်းတေယဵၼ်းပဵၼ် ပေႃးပဵၼ်ပၢင်တိုၵ်းၼိဝ်းၶလီးယႃးမႃးၼႆ ၶႄႇၸိူဝ်းၼႆႉၵေႃႈ တေဢမ်ႇလွတ်ႈဢႃႉၼႃႇ။ တႄႇဝႃႈ မိူဝ်ႈလဵဝ်ၼႆႉ ၽႂ်ၵေႃႈ ဢမ်ႇပႆႇၽွမ်ႉ တႃႇတေၸႂ်ႉၼိဝ်းၶလီးယႃး ပဵၼ်တၢင်းၵၢၼ် ဢမ်ႇႁူႉဝႃႈ ပေႃးဝႃႈ ရတ်ႉသျႃးၼႆႉ မႃးမၢင်ႇသႂ်ႇယူႇၶရဵၼ်း ၵမ်းၼႆႉ ဢမေႇရိၵၢၼ်ႇၵေႃႈ ပေႃးဢီႇရၢၼ်ႇၼႆႉ ဢမ်ႇယွမ်းမၼ်း ဢမေႇရိၵၢၼ်ႇၵေႃႈ ထုပ်ႉသႂ်ႇဢီႇရၢၼ်ႇၼႆၵေႃႈ ဢမ်ႇၸၢင်ႈဝႃႈၼေႃႈ။ ၼၼ်ႉတႄႉ တိုဝ်ႉတၢင်းတႃႇတေပဵၼ်ၼႆႉ မၼ်းတိုၵ်ႉၵိုတ်းၵႆယူႇ။ ၵူၺ်းၵႃႈဝႃႈ မၼ်းမိူၼ်ၸိူင်ႉဝႃႈ ပူႇတိၼ်ႇၵေႃႈထဝ်ႈဢႃႉ ၵမ်းၼႆႉ တူဝ်ႇၼႄႇထရမ်ႉၵေႃႈထဝ်ႈဢႃႉ ၶႃသွင်ထဝ်ႈၼႆႉ ပေႃးဝႃႈ ႁႃး မိူဝ်ႈႁႃးပႆႇတၢႆၼႆႉ ႁႃးလႆႈၸၢမ်းတူၺ်း ၶိူင်ႈၼၵ်းၼၵ်း ႁႃးႁဵတ်းမႃးဝႆႉၼႆႉ ၸၢမ်းတူၺ်းၵွၼ်ႇၼႃႇ တေဢမ်ႇၸၢင်ႈဝႃႈၼၼ်ၶႃႈၼေႃႈ။ မိူၼ်ၸိူင်ႉ သီႇၸိၼ်ႈၽိင်ၵေႃႈ ထဝ်ႈၵႂႃႇလူးတႄႉတႄႉၼႃႇ။ ၶဝ်ၸိူဝ်းၼႆႉ မိူဝ်ႈၶဝ်ၶႂ်ႈၸၢမ်း ၸၢမ်းတူၺ်းႁႅင်းၵၼ် ၸၢင်ႈဝႃႈၼၼ်ၶႃႈၼေႃႈ။ မိူဝ်ႈတၢင်းၼႆႉ မၼ်းတေမီးပွၵ်ႈဢႃႉ တီႈၶဝ်တေမၢင်ႇၵၼ်ၼႃႇ မိူဝ်ႈပၢၼ်သႁၽၢပ်ႈသူဝ်ႇဝီႇယႅတ်ႉ လႄႈတင်းဢမေႇရိၵၢၼ်ႇ ၶဝ်မၢင်ႇၵၼ်ၼႆၶႃႈၼႃႇ။ မိူဝ်ႈၼၼ်ႉလႄႈ ၵိုတ်းၶၢဝ်းယၢမ်းတႃႇ 10 ဝၼ်းၵေႃႈ ၶူဝ်းလူၵ်ႈၼိဝ်းၶလီးယႃးၼၼ်ႉ တေပိဝ်ဢွၵ်ႇဢႃႉၼေႃႈ တေတဵၵ်းဢႃႉ။ ၵူၺ်းၵႃႈ ၵမ်းလိုၼ်းသုတ်းမႃး ဢုပ်ႇၵၼ် ဢုပ်ႇၵၼ် ဢုပ်ႇၵၼ်ၼႆၵေႃႈ ၶိုၼ်းတၢင်ႇၽၢႆႇတၢင်ႇထွႆၼေႃႈ။ ဢမေႇရိၵၢၼ်ႇၼႆႉ ဢဝ်ၼိဝ်းၶလီးယႃး တင်ႈဝႆႉၼႂ်းမိူင်းတူႇရၵီႇ၊ သႁၽၢပ်ႈသူဝ်ႇဝီႇယႅတ်ႉ မႃးတင်ႈဝႆႉၼႂ်းၶိဝ်းပႃး၊ တၢင်ႇၽၢႆႇတၢင်ႇဢဝ်မိုဝ်းၼႆႉ ငႃႈၶူဝ်းလူၵ်ႈဝႆႉဢၼ်ၼၼ်ႉၼေႃႈ။ ၵူၺ်းၵႃႈ ဢၼ်ပဵၼ်ၽၢႆႇဢုပ်ႇဢူဝ်းၵေႃႈ လႅၼ်ႈႁႃၵၼ်ဢုပ်ႇၵၼ်။ ၵမ်းလိုၼ်းသုတ်းမႃးၼႆႉ သႁၽၢပ်ႈသူဝ်ႇဝီႇယႅတ်ႉၵေႃႈ ယွမ်းဢဝ်ၼိဝ်းၶလီးယႃး ဢၼ်ယူႇဝႆႉၼႂ်းၶိဝ်းပႃးၼၼ်ႉ ထွႆဢွၵ်ႇၵႂႃႇ။ ဢမေႇရိၵၢၼ်ႇၵေႃႈ ၶိုၼ်းၵႂႃႇထွၼ်ဢဝ်မႃး ၼိဝ်းၶလီးယႃးမၼ်း ဢၼ်ၵႂႃႇတင်ႈဝႆႉမိူင်းတူႇရၵီႇၼၼ်ႉၶႃႈၼေႃႈ၊ ၶိုၼ်းဢဝ်မႃးၶိုၼ်း။ ၼပ်ႉတင်ႈတႄႇၼၼ်ႉမႃးၵေႃႈ ပၢင်တိုၵ်းၼိဝ်းၶလီးယႃးၼႆႉ မၼ်းၵိူတ်ႇၶိုၼ်ႈၼေႃႈ။ မိူဝ်ႈလဵဝ်ၼႆႉ မၼ်းၶႂ်ႈၶိုၼ်းမီး ဢၢႆသဵဝ်ႈမၼ်းဝႃႈ ဢိတ်းၵႂႃႇၶႃႈဝႃႈၼေႃႈ၊ တိုၵ်ႉငိၼ်းဢၢႆမၼ်းၼႆၵေႃႈ မိူဝ်ႈလဵဝ်ၼႆႉ မီးဢၢႆမၼ်း တႃႇတေလႅပ်ႈမၢင်ႇၵၼ် လွင်ႈၼိဝ်းၶလီးယႃးၼႆႉၶႃႈၼႃႇ။ ၵူၺ်းၵႃႈ တေမၢင်ႇႁႃႉၼႆတႄႉၵေႃႈ ပႆႇဝႃႈလႆႈၶႃႈၼေႃႈ။ ဢၼ်ၼၼ်ႉ မိူဝ်ႈလဵဝ်ၼႆႉ ရတ်ႉ ပေႃးထွမ်ႇယူႇၶရဵၼ်းဝႃႈတႄႉ ရတ်ႉသျႃးၼႆႉ လၵ်ႉၸႂ်ႉ ၵူၺ်းၵႃႈဝႃႈ ဢမ်ႇၸႂ်ႈႁူဝ်လူပ်းၼိဝ်းၶလီးယႃး၊ မၼ်းပဵၼ်တူဝ်ၶိူပ်ႈမၼ်းၵူၺ်းၼႃႇ၊ ပဵၼ်တူဝ်ၶိူပ်ႈမၼ်းၵူၺ်း။ ဢၼ်ၼႆႉၵေႃႈ တေပဵၼ်လွင်ႈပၢင်တိုၵ်း တင်းယူႇၶရဵၼ်းလႄႈ ရတ်ႉသျႃးၼၼ်ႉၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈမႃးတေႃႇတႆႇၵၼ်ၼႆၵၼ်။ ပီႈၼွင်ႉၶဝ်လၢႆလၢႆၵေႃႉ တေဝူၼ်ႉဝႃႈ ပၢင်တိုၵ်းယူႇၶရဵၼ်းလႄႈ ရတ်ႉသျႃးၼႆႉ သင်ပဵၼ်ယဵၼ်ႁိုင်လႃႇ မီးၽႂ်မႃးလၢတ်ႈႁဝ်းလႃႇ ယၢင်ႇလႂ်မၼ်းမီးၶၢဝ်ႇယူႇလႃႇၼႆ လၢႆလၢႆၵေႃႉၵေႃႈ ၵႆႉလႆႈထၢမ်မႃးၼေႃႈ။ မၼ်းပိူဝ်ႈဢၼ်ပဵၼ်ၾႅၼ်းၶလပ်ႉ FC တင်းလၢႆၼၼ်ႉၶႃႈၼေႃႈ ၽူႈပၼ်ႁႅင်းၶဝ်လၢႆလၢႆၵေႃႉၵေႃႈ ထၢမ်မႃးၼႆ ၵူၺ်းၵႃႈ မိူဝ်ႈလဵဝ်တႄႉၵေႃႈ ႁဝ်းၶႃႈမႃးလၢတ်ႈ မႃးၶႆႈ တေႃႇတႆႇၶႆႈၼႄၵၼ်ၼၼ်ႉၶႃႈၼေႃႈ။ ဢၼ်ၼၼ်ႉၵေႃႈ လွင်ႈယူႇၶရဵၼ်းလႄႈ ရတ်ႉသျႃးၼႆႉ ၶိုၼ်းတိုင်ႈမႃးၶိုၼ်းၼေႃႈ ယွၼ်ႉပိူဝ်ႈ ဢမေႇရိၵၢၼ်ႇလႄႈတင်း ဢိတ်ႇသရေးၶဝ် တင်းဢီႇရၢၼ်းၶဝ် ၵိုတ်းၵၼ်ဝႆႉၸူဝ်ႈၶၢဝ်းၼၼ်ႉၶႃႈၼေႃႈ။ တိုၵ်ႉမၼ်းၽွင်းၶၢဝ်းယၢမ်းဢုပ်ႇၵၼ် မိူဝ်ႈလဵဝ်ၼႆႉ မၼ်းၵေႃႈ ၵမ်းၼႆႉ ယူႇၶရဵၼ်းၵေႃႈ ၼင်ႇႁိုဝ်မၼ်းတေပဵၼ်ၶၢဝ်ႇမႃး ယူႇၼႂ်းၶၢဝ်ႇဝႆႉတႃႇသေႇၼၼ်ႉၼႆ ယူႇၶရဵၼ်းၵေႃႈ သၢင်ႈ တရူၼ်းတီႈမၼ်းမီးၼေႃႈ။ တရူၼ်းၼႆႉ မၼ်းမၢင်ႇၵႂႃႇ 600 လမ်းၵေႃႈမီးၶႃႈ၊ မၢင်ႇၵႂႃႇၼႂ်းမိူင်းလူင် မွတ်ႉသၵူဝ်ႇ မိူင်းလူင်ရတ်ႉသျႃးၶႃႈၼႃႇ။ ၵမ်းၼႆႉ ရတ်ႉသျႃးၵေႃႈ မိူၼ်ၸိူင်ႉၼင်ႇ မိူဝ်ႈၼႆႉၵေႃႈ ႁွတ်ႈၼေႃႈ၊ မိူဝ်ႈၼႆႉ မၼ်းၵေႃႈယိုဝ်းမႃးထႅင်ႈ 100 လမ်း။ ၵမ်းၼႆႉ ၶီႇပၼႃးဝုတ်ႉ ဢၼ်ၶိုတ်းၸၼ်ႉလၢႆလၢႆၼႆႉ 60 လုၵ်ႈ မၢင်ႇသႂ်ႇမိူင်းလူင် ၵုင်းထဵပ်ႈ ၶွင်ယူႇၶရဵၼ်းၼႆႉ။ ဢၼ်ၼၼ်ႉၵေႃႈ ပဵၼ်လွင်ႈပၢင်တိုၵ်းတင်းသွင်ၽၢႆႇ တိုၵ်ႉႁၢဝ်ႈႁႅင်းဝႆႉယူႇၼႆၶႃႈၼေႃႈ။ တေၵိုတ်းမိူဝ်ႈလႂ်ၼႆ ၽႂ်တေပဵၼ်ၽၢႆႇယွမ်း ၽႂ်တေၽၢႆႇထွႆ ဢၼ်ၼၼ်ႉၵေႃႈ တေငူပ်ႉငီႉၵၼ်လႆႈၸိူင်ႉႁိုဝ်မႃးၼႆၵေႃႈ ပေႃးမီးလွင်ႈၶိုပ်ႈၼႃႈၵၼ်ၼႆ ပၢင်တိုၵ်းယူႇၶရဵၼ်းၵေႃႈလီ ရတ်ႉသျႃးၵေႃႈလီ ဢမ်ႇဝႃႈတႄႉ ဢမေႇရိၵၢၼ်ႇၶဝ် ဢီႇရၢၼ်းၶဝ်ၼႆႉ ၸိူင်ႉၼႆ မီးလွင်ႈၶိုပ်ႈၼႃႈၸိူင်ႉႁိုဝ်ၼႆ ႁဝ်းၶႃႈၸင်ႇၵွႆႈၶိုၼ်းဢဝ်မႃးတေႃႇတႆႇၶႆႈၼႄပၼ် ပီႈၼွင်ႉၽူႈပၼ်ႁႅင်းၶဝ်ထႅင်ႈၼႆၶႃႈၼေႃႈ။ ဢေႃႈၶႃႈ ၶမ်ႈၶိုၼ်းၼႆႉၵေႃႈ ပေႃးလၢတ်ႈၵႂႃႇၵေႃႈယၢဝ်း ၶၢဝ်းၵေႃႈသမ်ႉႁိုင်ၼႆ ၶႃႈၵေႃႈတေယွၼ်းၵိုတ်းလီလီၼႆသေ ပေႃးမီးတိုဝ်ႉတၢင်း မီးၶၢဝ်းယၢမ်း ႁဝ်းၶႃႈၸင်ႇၶိုၼ်းမႃးႁူပ်ႉထူပ်းၺႃးၵၼ်ထႅင်ႈၼႆၶႃႈၼေႃႈ။ မႂ်ႇသုင်ၵၼ်ၵူႈၵေႃႉၵူႈၸဝ်ႈ လပ်းၽၼ်လီၵၼ်ၵူႈၵေႃႉသေၵမ်းၼႆၶႃႈၼေႃႈ။ မႂ်ႇသုင်ၵူႈၵေႃႉၶႃႈ မႂ်ႇသုင်သေၵမ်းၶႃႈ။ ပီႈၼွင်ႉၶဝ်လၢတ်ႈဝႃႈ ၸၽႅၼ်းၽွင်ႈလႄႈၼႃႇၶႃႈၼေႃႈ။ ဢေႃႈၶႃႈ လွင်ႈၵျေႃႇပၢတ်ႇ ပီႈၼွင်ႉၶဝ် ယွၼ်းဝႆႉၶမ်ႈၼႆႉၶႃႈၼေႃႈ။ ပေႃးၶႃႈမီးၶၢဝ်းယၢမ်း ၶႃႈတေၶိုၼ်းဢဝ်မႃးလၢတ်ႈၼႄ လွင်ႈၵျေႃႇပၢတ်ႇၼႆႉၶႃႈၼေႃႈ။ 15 မိၼိတ်ႉဢေႃႈၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈၼႃႇ။ ဢေႃႈၶႃႈ ယိၼ်းၸူမ်းၶႃႈ။ ဢၼ်ပီႈၼွင်ႉၶဝ် ၶႂ်ႈတူၺ်းၶၢဝ်ႇထွမ်ႇၶၢဝ်ႇမိူင်းလၢႆၼႆ ၶႃႈတႄႉၵေႃႈ တေဢမ်ႇမီးထီႇဝီႇႁေမႃး လၢတ်ႈပၼ်သူၸဝ်ႈဝႃႈ ၶဝ်ယိုဝ်းၵၼ်ဢၼ်ၼၼ်ႉဢၼ်ၼႆႉ ၼႆ ႁႂ်ႈပေႃးႁၼ်ၶႅပ်းႁၢင်ႈမၼ်းတႄႉၵေႃႈ ၶွင်ၶႃႈသမ်ႉဢမ်ႇမီး ထိမ်းငၢၼ်းၼေႃႈ မီးၵူၼ်းဝၢင်းၽႅၼ်ပၼ်ၼႆ ၼႆၵေႃႈ ၵႃႈလႆႈထွမ်ႇငိၼ်းၼႆမႃး တူၺ်းႁၼ်ၼႂ်းသိုဝ်ႇၶၢဝ်ႇမႃးၵေႃႈ ဢဝ်မႃးတေႃႇတႆႇၶႆႈၼႄပၼ်ၼႆ ပီႈၼွင်ႉၶဝ်ၵေႃႈ တေလႆႈႁူႉၵႂႃႇၼေႃႈ။ ၵူၺ်းၵႃႈ ဢမ်ႇလႆႈႁၼ်ၼၼ်ႉၶႃႈၼေႃႈ လႆႈငိၼ်းလႆႈထွမ်ႇၵႂႃႇၼၼ်ႉၶႃႈၼေႃႈ။ လၢတ်ႈပၼ်ႁေ 15 မိၼိတ်ႉ ဢိတ်းၶႃႈလႄႈၼႆၶႃႈၼေႃႈ။ ဢေႃႈၶႃႈ ပေႃးတၢင်ႇၶမ်ႈ ႁဝ်းၶႃႈၸင်ႇၶိုၼ်းမႃးထူပ်းၺႃးၶႃႈၼေႃႈ။ ဢၼ်ၼၼ်ႉတႄႉၵေႃႈ ၶမ်ႈၼႆႉၵေႃႈ မၼ်းၵေႃႈလိုၵ်ႉမႃးၼႆ တေယွၼ်းလိုဝ်ႈတီႈၼႆႈသေၼေႃႈ။ မီးၼႃႈၵၢၼ်တၢင်းငၢၼ်းၵေႃႈ တေႁဵတ်းသၢင်ႈၵႂႃႇၵွၼ်ႇၼႆၶႃႈၼေႃႈ။ သိုဝ်ႈမႃးၵေႃႈ ၸင်ႇၶိုၼ်းမႃးႁူပ်ႉထူပ်းၺႃးထႅင်ႈၼေႃႈ။ ဢၼ်ၶႃႈယိၼ်းၸူမ်းၼႆႉၵေႃႈ ယိၼ်းၸူမ်းတီႈပီႈၼွင်ႉၶဝ် လႆႈၸႂ်ၶၢဝ်ႇၼွၵ်ႈမိူင်းၼေႃႈ။ ဢမ်ႇဝႃႈၶၢဝ်ႇၼွၵ်ႈမိူင်းႁႃႉ ၶၢဝ်ႇၼႂ်းမိူင်းႁႃႉၼႆ ပေႃးဝႃႈၶႃႈႁဝ်းလႆႈႁူႉလႆႈငိၼ်းၵေႃႈ တေႁဵတ်းႁႂ်ႈပီႈၼွင်ႉၶဝ် လႆႈႁူႉလႆႈငိၼ်းၼင်ႇၵၼ်ၼႆ ၸွႆႈတဵၵ်းတိတ်းတၢမ်းပၼ် ၾေႃးလူဝ်းပၼ် တၢင်းယူႇထုပ်ႉ တၢင်းၾဵတ်ႉပုၵ်ႉ တၢင်းတိၵ်ႉတွၵ်ႉၼႆၶႃႈၼေႃႈ။ ပေႃးၶႂ်ႈႁၼ်တၢင်းလၢႆႉသူတ်းၵေႃႈ တၢင်းတိၵ်ႉတွၵ်ႉၼေႃႈ။ ပေႃးဝႃႈပီႈၼွင်ႉၶဝ် ဢမ်ႇတၼ်းႁၼ်မိူဝ်ႈလၢႆႉသူတ်းၼႆၵေႃႈ တူၺ်းတၢင်းယူႇထုပ်ႉ ၾဵတ်ႉပုၵ်ႉၵေႃႈလႆႈၼႆ ဢၼ်ၼႆႉၵေႃႈ ဢဝ်မႃးတေႃႇတႆႇၶႆႈၼႄၵၼ်ၼႆၶႃႈၼေႃႈ။ လၢတ်ႈဢဝ်ႁဵတ်းၼႆၵေႃႈ ၶႅၼ်းဝႃႈယဝ်ႉၶႃႈၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉၶႃႈၼေႃႈ။ ႁၢၼ်ႉၸႂ်ပၼ်သေၵမ်းၼေႃႈ တီႈဢၼ်ၶႃႈလႆႈဢၢၼ်ႇပၼ်ၼေႃႈ ၸိူဝ်းဢမ်ႇလႆႈဢၢၼ်ႇၺႃးၵေႃႈ တၢင်ႇၶမ်ႈမႃးတႅမ်ႈမႃးမႂ်ႇၶႃႈၼေႃႈ။ ၶႂ်ႈထွမ်ႇၼင်ႇၵၼ်ၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈၼေႃႈ ယိၼ်းၸူမ်းၵူႈၵေႃႉၶႃႈ။ ဢေႃႈၶႃႈ ယွၼ်ႉပိူဝ်ႈမီးပီႈၼွင်ႉၶဝ်ၶႂ်ႈထွမ်ႇၼႆ ၶႃႈၵေႃႈၸင်ႇလႆႈမီးႁႅင်းၸႂ်သေလႄႈ ဢဝ်မႃးလၢတ်ႈပၼ်ပီႈၼွင်ႉၶဝ်လႆႈထွမ်ႇလႆႈငိၼ်းၼႆ။ မၢင်ၵေႃႉၵေႃႈ ၼွၼ်းလပ်းသေထွမ်ႇ ၸႂ်သင်ဢေႃႈ တေတူၺ်းၸိူင်းၵေႃႈ ၶၢၼ်ႉတူၺ်းၼႆ။ မၢင်ၵေႃႉၵေႃႈ တေတူၺ်းၶၢဝ်ႇၵၢၼ်မိူင်း ဢၼ်လႂ်ဢၼ်ၵေႃႈ ဢုပ်ႇၶိူဝ်းမိူင်းၸႂ်လူႉ ၶိူဝ်းၸူႉၸႂ်လီၼႆ။ ၶႂ်ႈမႃးတူၺ်းၶၢဝ်ႇၼွၵ်ႈမိူင်းၼႆၵေႃႈ မႃးထွမ်ႇတီႈၶႃႈၵေႃႈလႆႈၼေႃႈ၊ ထွမ်ႇလၢႆလၢႆတၢင်းၵေႃႈလႆႈၼႆၶႃႈၼေႃႈ။ ၶႃႈၵေႃႈတေမႃးၶႆႈၼႄပၼ်ၼႆ ၼႆၵေႃႈပဵၼ်ဢၼ်ယိၼ်းၸူမ်းၵူႈၵေႃႉၶႃႈၼေႃႈ။ ယွၼ်ႉပိူဝ်ႈမီးပီႈၼွင်ႉၶဝ်ပၼ်ႁႅင်းလႄႈ ၶႃႈၵေႃႈၸင်ႇလႆႈမီးႁႅင်းၸႂ်ၼႆ။ ၶမ်ႈၶိုၼ်းၼႆႉၵေႃႈ တေယွၼ်းၵိုတ်းလီတီႈၼႆႈသေၼႆ ဢၼ်လႆႈဢၢၼ်ႇပႃးၵေႃႈ ႁၢၼ်ႉၸႂ်ပၼ်၊ ဢၼ်ပႆႇလႆႈဢၢၼ်ႇၺႃးၵေႃႈ တၢင်ႇၶမ်ႈမႃး ၸင်ႇၶိုၼ်းတႅမ်ႈတၢင်ႇမႃးမႂ်ႇထႅင်ႈၼႆၶႃႈၼေႃႈ။ မႂ်ႇသုင်ၶႃႈ ပီႈၸွမ် မႂ်ႇသုင်မိူၼ်ၵၼ်ၶႃႈ။ ဢေႃႈၶႃႈ မႂ်ႇသုင်ၵၼ်ၵူႈၵေႃႉသေၵမ်းၶႃႈ၊ မႂ်ႇသုင်ၵမ်းလိုၼ်းသုတ်းၶႃႈၼေႃႈ။